ဢမ်ႇၼၼ်ၵေႃႈ သိုၵ်းၶၢင် တေၶိုၼ်းၶႂၢၵ်ႈၼႃႈတီႈမႃး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၼင်ႇႁိုဝ်တေႁႂ်ႈမီးသိုၵ်း TNLA သေလႄႈ ပႂ်ႉၶႅၼ်ၼႃႈတီႈၼၼ်ႉၼႆ သိုၵ်းမၢၼ်ႈတေပွႆႇဝႆႉၶႃႈ။ ၵူၺ်းၵႃႈ ဢမ်ႇပွႆႇႁႂ်ႈမၼ်းယႂ်ႇၶႃႈ။ ပွႆႇမိူၼ်ၸိူင်ႉဝႃႈ ပိူၼ်ႈႁွင်ႉဝႃႈ ၶုမ်းၵမ်းၼိူတ်ႇမၼ်းၼၼ်ႉၼႃႇၼေႃႈ၊ ဢမ်ႇပၼ်ႁႂ်ႈမၼ်းယႂ်ႇဢႃႈ ၼႃႇ၊ ဢမ်ႇပၼ်ႁႂ်ႈမၼ်းယႂ်ႇ။ တႄႇဝႃႈ မၢၼ်ႈၼႆႉ တေယွၼ်းဢဝ် တေယွၼ်းဢုပ်ႇၵၢၼ်မိူင်းတေႃႇ TNLA ၵေႃႈ မိူဝ်ႈလဵဝ်တႄႉ TNLA ၵေႃႈ မၼ်းတိုၵ်ႉယုမ်ႇယမ်ဝႃႈ မၼ်းတိုၵ်ႉတိတ်းတေႃႇသူႈလႆႈဢႃႈ၊ မၼ်းပႆႇထွႆၼႃႇ၊ မၼ်းပႆႇယွမ်းထွႆၵမ်းသိုဝ်ႈဢႃႈ၊ မၼ်းၵူဝ်သုမ်းၼႃႈတႃၼၼ်ႉၼႃႇၼေႃႈ၊ ၵူဝ်သုမ်းသရေႇၼႃႈတႃၵူၺ်း။ တႄႉတႄႉမၼ်းတႄႉ ၸိူင်ႉၵေႃႈ တိုၼ်းလႆႈထွႆဢႃႈၼႃႇ၊ TNLA ၼႆႉ တိုၼ်းလႆႈထွႆဢႃႈ။ ၵူၺ်းၵႃႈ မၼ်းတေထွႆၵမ်းဝဵင်း ၵမ်းဝဵင်း ၵမ်းဝဵင်း ၸိူင်ႉၼႆ။ ပေႃးမႃးတူၺ်းၶၢဝ်ႇ မၢင်ဢၼ်ၵေႃႈ လၢတ်ႈဝႃႈ TNLA ၶဝ်ၼႆႉ ၶဝ်တေၶိုၼ်းၸူႉႁွမ်ႁႅင်း ႁႃလွင်ႈၽွမ်ႉႁူမ်ႈ တေၶိုၼ်းလိုပ်ႈသိုၵ်းမၢၼ်ႈၼႂ်းဝဵင်းၶိုၼ်းၼႆ ၶၢဝ်ႇၸိူင်ႉၼႆၵေႃႈ မီးဢွၵ်ႇမႃးယူႇၶႃႈၼႃႇ။ ၵူၺ်းၵႃႈ မၢၼ်ႈၵေႃႈ လႆႈတေႁူႉဢိူဝ်ႈၵေႃႈ ဝႃႈၶဝ်ၸိူင်ႉၼႆ တေၶိုၼ်းဢဝ်ၶိုၼ်းၼႆ မၢၼ်ႈၵေႃႈႁူႉ မိူၼ်ၸိူင်ႉလႃႈသဵဝ်ႈၸိူင်ႉၼႆ မၢၼ်ႈၼႆႉ ၸီႉသင်ႇၶုတ်းလုၵ်းမူတ်းယဝ်ႉၶႃႈၼႃႇ တႃႇတေပႂ်ႉႁပ်ႉမိုဝ်း။ သင်ၸိူဝ်ႉဝႃႈ မၼ်းၵႂႃႇတုမ်ႉတိူဝ်ႉၼင်ႇၵဝ်ႈၵၢင်ႉၼႆ မၼ်းၵေႃႈ TNLA ယၶႅင်ႇၼႆႉ ၶဝ်တိုၼ်းႁူမ်ႈၵၼ်ဝႆႉၶႃႈလူးၼေႃႈ။ TNLA ယၶႅင်ႇၼႆႉ ပေႃးဝႃႈၶၢင်ၼႆႉ သၢမ်ၸုမ်းၼႆႉ မႃးႁူမ်ႈၵၼ်ၼႆ ၶဝ်တေၶိုၼ်းၽိုၼ်ႉသိုၵ်းမၢၼ်ႈလႆႈယူႇ ၼႂ်းမိူင်းတႆးၼႆႉၼႃႇ၊ ၶဝ်တေၶိုၼ်းၽိုၼ်ႉလႆႈပဵၼ်ၵမ်းယူႇ။ ၵူၺ်းၵႃႈ မၼ်းတေၼႃႇတီႈလႂ်၊ မၼ်းတေၼႃႇၼႂ်းမိူင်း ၼႃႇၼႂ်းဝဵင်းၶႃႈၼႃႇ။ တႃႇတေသိမ်းသိုၵ်းမၢၼ်ႈၼႂ်းဝဵင်းၼႆႉ ယၶႅင်ႇၵေႃႈ ဢမ်ႇလႆႈမႆႈၸႂ်ၶႃႈလူး၊ ၵူဝ်တိုဝ်ႉၵူၼ်းမိူင်း မၼ်းမႃးယူႇၼႂ်းမိူင်းတႆး တိုၵ်းၵူၺ်းၶႃႈၼႃႇ၊ ပေႃးဢမ်ႇတိုဝ်ႉသိုၵ်းမၼ်းၵေႃႈပေႃး။ ၶၢင်ၵေႃႈ မႃးယူႇၼႂ်းမိူင်းတႆး ဢမ်ႇလႆႈမႆႈၸႂ်ဝႃႈ ၵူဝ်တုမ်ႉတိူဝ်ႉတေႃႇၵူၼ်းမိူင်းတႆး။ မၼ်းၵေႃႈတေမၢင်ႇလႆႈတဵမ်တီႈ ပေႃးမၢၼ်ႈယူႇၼႂ်းဝဵင်းၵေႃႈ ပေႃးၶဝ်မၢင်ႇထႅင်ႈၵမ်းၼႆႉၼႃႇ ၶဝ်တေမၢင်ႇပႃး လုၵ်ႈလၢင်းၼၢင်းမေးသိုၵ်းမၢၼ်ႈမူတ်းယဝ်ႉ တေမိူၼ်ၵမ်ႈပူၼ်ႉၼေႃႈ။ ၵမ်ႈပူၼ်ႉၼႆႉ ၶဝ်ယင်းပွႆႇဝႆႉယူႇၶႃႈၼႃႇ၊ ၵမ်ႈပူၼ်ႉၼႆႉ ၶဝ်ယင်းပွႆႇဝႆႉဢႃႈ။ ဝၢႆးလင်မႃးၼႆႉၼႆႉ ၶဝ်ႁူႉဝႃႈ ၵမ်းၼႆႉ ပေႃးသိုၵ်းမၢၼ်ႈၶဝ်ႈဝဵင်းမႃးၼႆႉ ၸၢဝ်းၶိူဝ်းမၢၼ်ႈ ၸိူဝ်းၶဝ်ယူႇဝႆႉၼႂ်းပိုၼ်ႉတီႈၸိူဝ်းၼၼ်ႉ ဢွၵ်ႇမႃးႁပ်ႉတွၼ်ႈသိုၵ်းမၢၼ်ႈ တင်းၼမ်တင်းလၢႆၼႆႉ မိူဝ်ႈလဵဝ်ၼႆႉ ထီႇၼႆႉ ၶဝ်ၵေႃႈတူၺ်းဝႆႉ ၶၢင်ၶဝ်တူၺ်းဝႆႉ ထႅင်ႈဝႃႈ ၶဝ်သိမ်းထႅင်ႈၵမ်းၼႆႉ